မႂ်ႇသုင်ၶႃႈ။ ၶႃႈႁဝ်း တၢင်ႇၵူၼ်းၵုမ်းသိုဝ်ႉ မႃးလၢတ်ႈၼႄ demonstrative determiner။ Demonstrative determiner ၼႆႉ မၼ်းပဵၼ်ယၢင်ႇၼႆ မၼ်းတေပဵၼ်ၶေႃႈၵႂၢမ်း တီႈဢၼ်မၼ်းၸီႉၼႄဝႃႈ မၼ်းပဵၼ်ဢီႈသင် ပဵၼ်ၵေႃႉလႂ် ယဝ်ႉၵေႃႈ ပဵၼ်ဢၼ်လႂ်ၼႆၼေႃႈ။ မၼ်းတေမီးသီႇတူဝ်။ မၼ်းတေမီး this, these, that, those။ ယဝ်ႉၵေႃႈ ၶဝ်ၸိူဝ်းၼႆႉ ယင်းၶဝ်ႈပႃးၸွမ်းၼႂ်း pronoun ဢၼ်ႁွင်ႉဝႃႈ special pronoun။ ႁဝ်းၶႂ်ႈတေမႃးတူၺ်းသွင်တူဝ်ၼႆႉ။ သွင်တူဝ်ၼႆႉ ႁဝ်းတေၸႂ်ႉမိူဝ်ႈလႂ်လႃႇၼႆ ႁဝ်းတေၸႂ်ႉမိူဝ်ႈဢၼ်ႁဝ်းလၢတ်ႈၵႂႃႇ ၶေႃႈၶွင်တီႈဢၼ်မၼ်းမီးၸမ်ႁဝ်း ႁဝ်းတေၸႂ်ႉသွင်တူဝ်ၼႆႉ။ ယဝ်ႉႁဝ်းၵေႃႈတေမႃးယႅၵ်ႈထႅင်ႈ this, this ၼႆႉ ႁဝ်းၸင်ႇတေၸႂ်ႉမိူဝ်ႈႁဝ်းလၢတ်ႈၵႂႃႇ ၶေႃႈၶွင်ဢၼ်ယူႇၸမ်ႁဝ်း တႄႇဝႃႈႁဝ်းတေလၢတ်ႈဢၼ်ဢေႇ မၼ်းၵေႃႈ ၶဝ်ၸိူဝ်းၼႆႉ မၼ်းၵေႃႈ တေၶဝ်ႈပႃးၼႂ်း adjective ၶဝ်ၸႂ်ႈယဝ်ႉၵေႃႈ မၼ်းၵေႃႈတေပဵၼ်ပႃး pronoun။ ႁဝ်းတေမႃးလၢတ်ႈၼႄ လွင်ႈၸႂ်ႉမၼ်းသွင်ဢၼ်ၼေႃႈ။ မိူဝ်ႈဢၼ် ၸုမ်းႁဝ်းႁႃမႃးဝႆႉ မိူဝ်ႈၼၼ်ႉ ႁဝ်းၵေႃႈဢမ်ႇႁူႉဝႃႈ ႁဝ်းတေလဵၵ်ႈၸိူင်ႉႁိုဝ်လႄႈဝႃႈ ႁဝ်းတေႁူႉဝႃႈ မၼ်းပဵၼ် adjective လႄႈ မၼ်းပဵၼ် pronoun လႃႇၼႆ ဢၼ်ၸုမ်းႁဝ်းႁႃမႃးဝႆႉတႄႉ မၼ်းတေမီးဝႆႉသွင်ဢၼ်ၼေႃႈ။ ႁဝ်းၵေႃႈဝူၼ်ႉဝႃႈ မၢင်ၵေႃႉၵေႃႈ တေဢမ်ႇႁူႉဝႃႈ ႁဝ်းတေႁူႉ ႁဝ်းတေလဵၵ်ႈၸိူင်ႉႁိုဝ် ႁူႉဝႃႈ ႁဝ်းတူၺ်းၸိူင်ႉႁိုဝ်လႄႈ သမ်ႉဢၼ်လႂ်သမ်ႉပဵၼ် pronoun လႄႈ ဢၼ်လႂ်သမ်ႉပဵၼ် adjective လႃႇ။ ႁဝ်းမႃးတူၺ်းသွင်ယၢင်ႇၼႆႉၼေႃႈ။ This book is interesting. ယဝ်ႉၵေႃႈ This is a white book. ႁဝ်းမႃးတူၺ်းသွင်ဢၼ်ၼႆႉ ၶဝ်တေဢမ်ႇမိူၼ်ၵၼ်ၶႃႈ။ ၶဝ်တေ this တူဝ်ၼႆႉ မၼ်းတေပဵၼ် adjective။ ယဝ်ႉ this တူဝ်ၼႆႉ မၼ်းတေပဵၼ် pronoun ၶႃႈ။ ပေႃးဝႃႈ ႁဝ်းတေတၢင်ႇၵၼ်ၼေႃႈ ထႃႈႁဝ်းဢမ်ႇတူၺ်းလီလီႁႅင်းလႄႈ ဢၼ်ၼႆႉသမ်ႉ ႁဝ်းႁွင်ႉဝႃႈ adjective ဢၼ်ၼႆႉ မၼ်းမႃးႁၼ်တၢင်း noun လႄႈ ႁဝ်းႁွင်ႉမၼ်းဝႃႈပဵၼ် adjective။ ၵူၺ်းၵႃႈ တူဝ်ၼႆႉ မၼ်းမႃးႁၼ်တၢင်း verb လႄႈ ႁဝ်းတေႁွင်ႉဝႃႈပဵၼ် pronoun။ မၼ်းတေ လၢႆးၸႂ်ႉမၼ်းတေပိူင်ႈၵၼ်ဝႆႉ။ တႄႇဝႃႈ ထႃႈႁဝ်းတေတွင်းမိူၼ်ငၢႆႈငၢႆႈၵေႃႈ ထႃႈႁဝ်းႁူႉဝႃႈ မၼ်းပဵၼ် adjective ၼႆ မၼ်းတေမႃးႁၼ်တၢင်း noun။ လႄႈၵေႃႈ မႃးတူၺ်း this ၼႃႇ။ This ၼႆႉ ႁဝ်းတေၸႂ်ႉ ဢၼ်ၶူဝ်းၶွင်ၼၼ်ႉၵေႃႈ ဢၼ်ၵူၼ်း ၶူဝ်းၶွင်ဢၼ်မၼ်းယူႇၸမ်ႁဝ်း တႄႇဝႃႈႁဝ်းၸႂ်ႉဢၼ်ၼမ်။ These pens are very old. These are my book. ႁဝ်းမႃးတူၺ်းၼႆႉ မၼ်းမိူၼ် this မိူၼ်ၵၼ်ၵူၺ်း တႄႇဝႃႈမၼ်းဢမ်ႇၸႂ်ႈ adjective တင်းသွင်ဢၼ်။ ႁဝ်းတေတူၺ်းတီႈၼႆႈ ႁဝ်းတူၺ်း this တူဝ်ၼႆႉ မၼ်းမႃးတင်း pens ၼႆႉ မၼ်းပဵၼ် noun လႄႈ ၵူၺ်းဝႃႈၼႆ ႁဝ်းႁွင်ႉမၼ်းဝႃႈပဵၼ် adjective။ ယဝ်ႉ these ၼႆႉ မၼ်းမႃးတင်း verb လႄႈ ႁဝ်းၶိုၼ်းတေႁွင်ႉမၼ်းပဵၼ် pronoun။ ႁဝ်းၵေႃႈ ၸိူင်ႉႁဝ်းၵေႃႈဝႃႈၵၼ်ဝႃႈ ပေႃးဝႃႈ adjective မၼ်းပဵၼ်ႁၢင်ႈ မၼ်းပဵၼ်တူဝ်ၵမ်ႉ noun လႄႈ မၼ်းမႃးတင်း noun လႄႈ ႁဝ်းႁွင်ႉဝႃႈ adjective။ That လႄႈ those။ That လႄႈ those ၼႆႉ မၼ်းတေၸႂ်ႉဢၼ်ယူႇၵႆႁဝ်း၊ ဢၼ်ၼႆႉမၼ်းပဵၼ်ဢၼ်ယူႇၸမ်ႁဝ်း။ That ႁဝ်းတေၸႂ်ႉဢၼ်ဢေႇ That computer is mine. That မၼ်းမႃးႁၼ်တၢင်း မၼ်းတေမႃးႁၼ်တၢင်း noun ဢႃႈ လႄႈ ႁဝ်းတေႁွင်ႉဝႃႈ မၼ်းပဵၼ် adjective။ That မၼ်းမႃးႁၼ်တၢင်း verb လႄႈ ႁဝ်းႁွင်ႉဝႃႈပဵၼ် pronoun။ မၼ်းၼၼ်ႉ that is ၶမ်းလႅင်း မၼ်းၼႄ that ၵေႃႈၼၼ်ႉ မၼ်းပဵၼ်ၶမ်းလႅင်း မၼ်းၸီႉၼႄ ႁဝ်းႁွင်ႉဝႃႈ မၼ်းပဵၼ် pronoun။ လႄႈ ဢၼ်ၼၼ်ႉဝႃႈ that computer is mine မၼ်းၼႄ computer မၼ်းၵမ်ႉ မၼ်းဝႃႈ မၼ်းၵမ်ႉ computer တူဝ်ၼၼ်ႉလႄႈ ႁွင်ႉပဵၼ် adjective။ လႄႈ တူဝ်သုတ်းထၢႆႉ မၼ်းတေပဵၼ် those။ Those ၼႆႉ ႁဝ်းတေၸႂ်ႉဢၼ် ႁဝ်းတေၸႂ်ႉဢၼ်ယူႇၵႆႁဝ်း တႄႇဝႃႈမၼ်းၼမ် ဢၼ်ၼမ် မၼ်းၵေႃႈတေမိူၼ်ၵၼ်ၼၼ်ႉလႄႈ။ Those chairs are very nice. ၼႆႉ မၼ်းပဵၼ် noun ၼႆႉပဵၼ် ႁွင်ႉပဵၼ် adjective ၼႆႉပဵၼ် verb ၼႆႉ ႁွင်ႉပဵၼ် pronoun။ adjective တီႈၶႃႈမႃးၼႆႉ။ သီႇတူဝ်ၼႆႉ မၼ်းပဵၼ်ၶဝ်ႈပႃးၼႂ်းၸွမ်း pronoun လႄႈ မၼ်းပဵၼ်ၶဝ်ႈၸွမ်း pronoun။ ႁဝ်းတေႁဵတ်းၸိူင်ႉႁိုဝ်ဝႃႈ မၼ်းပဵၼ် adjective မၼ်းၵေႃႈပဵၼ် pronoun လႃႇၼႆ ႁဝ်း